မႂ်ႇသုင်တႆးၵေႃႉတင်းသဵင်ႈၶႃႈ။ ၼႆႉပဵၼ်ၶျွင်ႈယူႇထုပ်ႉၶွင်ၶႃႈၼႆႉၼႃႇ။ ၶျွင်ႈၶွင်ၶျၢၼ်ႇၵဵမ်းမိူဝ်ႇၶႃႈ။ ယႃႇလိုမ်းမႃးတိတ်းတၢမ်းၵၼ် ၼမ်ၼမ်ၶႃႈၼႃႇ။ တေလႆႈမီးၵမ်လင်းၸႂ် ႁဵတ်းၶလိပ်ႉဢွၵ်ႇၼမ်ၼမ်။ ၶလိပ်ႉ 10 ႁဝ်းလဵၼ်ႈမႃးထိုင်ၼႆႉ ႁဝ်းမႃးတေႃႇၵၼ်ၶလိပ်ႉ မၢႆ 11 ၶႃႈ။ မၢႆ 11 ယဝ်ႉ ဢေႈ တမ်းမႃးလႆႈၶႃႈ ပွတ်းလင်ႁႂ်ႈတူဝ်။ လဵၼ်ႈထိူင်းတႄႉထိူင်းဝႃႈၼႆႉ ၼႆႉမီးပွတ်းလပ်ႉၼႃႇ ၶႅၼ်ႇၵျၢင်ႉဢဝ်ၼႆႉၼႃႇ သႂ်ႇၵုၼ်ၸႄႈလႃႈ ၽီၼႆႉ ၶဝ်ႈၵၼ်လႆႈ။ ပွတ်းပဵၼ်ၼမ်ႉၶႅင် ၸႂ်ႉၵႃႇထႃႇၼမ်ႉၶႅင်။ ဢူဝ်းႁူဝ်း ႁႅင်းၵျႃႉလႄႈ ၸႂ်ယဵၼ်ဢိတ်းပီႈ ယၢမ်ႈၵိၼ်လိူတ်ႈဢိတ်း။ ဢေႃႈ ႁိူၺ်း တၢႆလႄႈ ဢဝ်ငၢႆႈတၢႆပႅတ်ႈဝၼ်းဢွင်ႇဢႃႈ ၵႃႈၶႅၼ်ႇၶႄႇလႃႈ။ ဢူဝ်း မႃႁဝ်ႇလိူဝ် မႃတႄႉၼႆႉ ႁဝ်ႇ မၼ်းတေမႃၼႂ်းၵဵမ်းလူး။ ဢေႃႈ ႁဝ်ႇယင်း ငႃးတေပိုတ်ႇမႃးၵေႃႈ တၢႆထႅင်ႈဢဝ်လႄႈ။ တၢႆ ပႃမိုၵ်း ပႃမိုၵ်းၵေႃႈ ၵႃႈၵေႃႈ သူမ်ႈမိူၼ်ၵႃႈ။ ဢေႃႈ ၼူၵ်ႉၼမ်ၸႃႉဝႃႈ။ ၼွင်ႉၼၼ်ႉ ပဵၼ်တၢင်းၵႂၢင်ႈ ၸႅတ်ႈတူၺ်းၼႆႉၵမ်းၵွၼ်ႇ။ ဢိူဝ်ႈ ပႃမိုၵ်းၵေႃႈ မူၼ်ႈတူင်ႇ ၶွင်ၼႆႉၵေႃႈ ႁဝ်းလႆႈၵဵပ်းမိူၼ်ၵၼ်ၼႃႇ။ ၶႆႇပႃမိုၵ်းဢႃႈ။ တွၼ်းၸၢတ်ႈထႅင်ႈၵမ်းလႄႈတီႈ ဢဝ်ၵၢၼ်ဢဝ်ဢႃႈ ႁႃႈႁႃႈႁႃႈ ႁႃႈႁႃႈ ယီး။ တၢင်းတၼ်ဢဝ်ၼေႃႈ။ ႁဝ်းလႆႈၶိူင်ႈလၢင်းမႃးဢၼ်ၼိုင်ႈမႃးၵႃႈၼၼ်ႉ ၼႆႉႁဝ်းလႆႈမႃးၼႂ်းၶွၵ်ႈ ၼႂ်းၶုၵ်းလပ်းၼၼ်ႉၼႃႇ ႁဝ်းၶၢႆဢေးၼမ်ႉၵႅင်မႃးၼႆႉ။ တေၽိူမ်ႉၵၢပ်ႈဢီႈသင်ပၼ်ႁဝ်းၼမ်မႃး ၵေႃႈၼႃႇ ႁဝ်းလႆႈႁပ်ႉတၢင်းၸူမ်တီႁႅင်းသုင်ၶိုၼ်ႈ။ ပေႃးပိူၼ်ႈၽၼ်းႁဝ်း လႆႈႁပ်ႉတၢင်းမဵၼ်ၼမ်ၶိုၼ်ႈၼႆၵႃႈ ၶႂ်ႈဝႃႈၼႆတႄႉ တႄႉၵႂၢမ်းတႆးၵေႃႈ ဢမ်ႇၶႂ်ႈပွင်ႇလီ။ ဢၢႆႇထႅမ်ဢီႈသင် ဢေႃႈ လုၼ်ႈလႄႇဝႄႇ 1။ ဢေႃႈ ပီႈႁဝ်းမႃး ၺႃးၵွတ်ႇ ၺႃးၸုပ်ႇၶေႃးၵမ်းဢေႃႈ ၼွင်ႉသၢဝ်သႅၼ်းဢေႃႈ။ ၶဝ်သႂ်ႇၵွတ်ႇထႅင်ႈ မႅင်းၺႃးထႅင်ႈၵမ်း တိုၵ်းလႄႈ ၶဝ်ၸိူဝ်းၼႆႉ ၶႂ်ႈၵွတ်ႇထႅင်ႈၼႃႇလူး ၶဝ်ၸိူဝ်းၼႆႉ ဢဝ်ၺႃးၶႃႈ။ ပေႃးတေ လိူဝ်လူမ် လိူဝ်ၼၢင်းႁွႆႈလူမ် ၵူၺ်းဢဝ်လူင်ၼႆႉ ၵူၼ်းၼႆႉၼႃႇ ႁႂ်ႈမၼ်းတၢႆဝႃႈ။ ပုၼ်ႉတူဝ်ၼႃႇ လႄႈ တၢင်းၼႂ်းၽွင်ႈ ဢီႇလီႇလွတ်ႈဢွတ်ႇ ႁႂ်ႈယဝ်ႉၶဝ်ဢႃႈ။ ၶူၺ် ယူႇလီမႃးလီ တၢႆဝႃႈၼႆ ၵႂႃႇပၼ်လုတ်ႇလိူတ်ႈလႄႈ။ ၽႂ်လုတ်ႇလိူတ်ႈႁဝ်းမႃးၵႆႉ။ ဢူဝ်းႁူဝ်း တိုၵ်ႉမႃးလုတ်ႇထႅင်ႈ။ ၽႂ်လုတ်ႇထႅင်ႈၵမ်းဝႃႈပီႈ။ လိူတ်ႈဝႆႉတဵမ်တဵမ်လီၵႂႃႇ။ လုတ်ႇထႅင်ႈၵမ်း မႆႈတၢႆၼႃႇ။ ၵဵင်ႇမႆႈၵႆၼႃႇ။ ၼႆႉ ဢၼ်ၼႆႉပဵၼ်တီႈထဵင်ၼႃးၼႆႉ မီးငွႆးၾႆးပၼ်သိုဝ်ႉၼႆႉၼႃႇ။ ၽႂ်ၶဝ်ႈထၢမ် ၽႂ်ၶၢၼ်ႉယိပ်း ၾႆးပႅၵ်ႇၾႆးၶႄႇၵေႃႈ မႃးသိုဝ်ႉငွႆးၾႆးတီႈၼႆႈလႆႈ။ ၸိုဝ်ႈတီႈပေႃႈၵႃႉၼႃႇ။ Well, it's been an age since I've seen a customer. How can I help here at the end of the earth? ၼႆလူး ငွႆးၾႆး 1800 ႁဵင်ပႅတ်ႇၽၼ်း 1800။ သိုဝ်ႉယၢင်ႇလႂ် သိုဝ်ႉမူတ်း မူတ်းပိတ်း ၼႂ်းလုၵ်ႈပိူင်ၵၢင် ဢီးတေႃးတေႃး သိုဝ်ႉဝႆႉယဝ်ႉဝႃႈလႃႈ။ သိုဝ်ႉဝႆႉပၢၵ်ႇၼေႃႈ လုၵ်ႈထၼူ ပၢၵ်ႇၵႃႈၶႃႈ ပၢၵ်ႇ 2000 ဢလူဝ်ႇ ပၢၵ်ႇ 2000။ Have a safe journey. ၶၢႆၵႃႈၼေႃႈ။ ႁဝ်းသိုဝ်ႉလၢပ်ႇမႃးလႅမ်ႈၵႂႃႇ။ ၼႃႇ မၼ်းလႆႈ တင်ႈတူၺ်းၵၼ်ၼႃႇ ယွၼ်ႉတူၺ်းၵၼ်။ ၼႆႉ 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 ၼႆႉၵေႃႈ ၶဝ်ဝႃႈ လၢပ်ႇလီၼႃႇ ၼႆႉ။ လီယူႇဝႃႈ လီႁူႉ ၸၢမ်းတူၺ်းၵေႃႈႁူႉဢႃႈ။ ၵမ်းႁဝ်းယွၼ်းတိတ်းတင်ႈဝႆႉၾႆးႁဝ်းၵၼ် တိတ်းတင်ႈဝႆႉလင်ၼႆႉ ဝႆႉၾႆး ဝႆႉၾႆး။ လိမ်ႇလီ တၢမ်းတူၺ်း ဢေႈ ၼႆႉၵေႃႈႁူႉဢႃႈ 190 191 191 ႁႅင်းလူး ဢိၼ်ႇ ႁဝ်းမႃးလႆႈဢပ်ႉဝႆႉ။ လႆႈယွၼ်းလႆႈတဝ်ႈသွင်ၶမ်းၼႆႉ။ ၸတ်းၵၢၼ်ႁႂ်ႈလုၵ်ႈပီႈ ၸုမ်းႁဝ်းၵမ်ႈၽိုင်ႈ။ ဢူဝ်ႇၶေႇ ၶၢၼ်ၶဝ်ႈ လူဝ်ႇႁႂ်ႈၸုမ်းမၼ်းၵေႃႈ လူဝ်ႇ ယွၼ်းၵိၼ်လိူတ်ႈ ယွၼ်းလႃႈဝႆႉၵွႆ။ ၼႆႉ တၢင်းတူဝ်ၼႆႉ မၼ်းမႃး မၼ်းမႃး ႁူဝ်မွင်ၸဵမ် ၵႂၢမ်းၼမ်ႉထၢၼ်ႇလူင်း လူင်းဝႆႉယဝ်ႉ ယူႇဝဵတ်ႉ ယူႇဝဵတ်ႉ။ ပဵၼ်ၵၢၼ်ႁႂ်ႈလုၵ်ႈပီႈ လုၵ်ႈပီႈၵူၼ်းပႃႇ ၼႃႈၵၼ်ယဝ်ႉ ဝၢႆး တေမႃးၺႃးမႄႈမူတ်း သႄႇလႅၼ်ႇထႅင်ႈၼႆႉၼႃႇ။ ပိုတ်ႇငွႆးၾႆးၸွႆႈယိၼ်းၼႆ လူင်းငွႆးၾႆး ႁွႆႈလႅင်းၼႆႉၼႃႇ။ It will do no good, I swear it. And yet you persist. You frothing degenerates! It will do no good, I swear it. ငၢႆႈမူတ်းသိူဝ်လဵၼ်း ငၢႆႈယဝ်ႉ မႃးၶင်ပႅတ်ႈလႄႈ။ ဢၼ်ၼႆႉ ၶဝ်ဝႃႈ ထွမ်ႇၶဝ်ဢုပ်ႇလဵၼ်ႈၼႆႉ ပဵၼ်တူဝ်တႄႉမၼ်းၼႃႇ။ ဢၼ်ႁဝ်းႁၼ်ၼႂ်းထမ်ႈၼၼ်ႉ ပဵၼ် ၼႂ်းလူႉၸိုင်ၵေႃႈ မိူၼ်ၵၼ်လီလီ။ ဢၼ်ႁဝ်းႁၼ်တၢင်းၼႆႉ ဝႃႈပဵၼ်တူဝ်ပွမ်မၼ်းၼႃႇ။ မၼ်းပဵၼ်တူဝ်ပွမ် လဵဝ်မၼ်းပဵၼ်ထႅင်ႈလၢင်ႈ ဢၼ်ၼႆႉပဵၼ်တူဝ်တႄႉ။ ၺႃးယွပ်းမႃးထရမၢၼ်းဝႃႈ ထွမ်ႇၶဝ်ဢုပ်ႇတႄႉ။ ႁဝ်းဢမ်ႇလႆႈႁဵတ်းၶႅၼ်းယဝ်ႉ ဢၢႆႈပွၵ်ႈ ႁဝ်းပႆႇႁူႉ ပႆႇႁူႉဝႃႈ လွင်ႈတႄႉမၼ်းပဵၼ်ၸိူင်ႉႁိုဝ်။ ပိုတ်ႇမႃး ဢမ်ႇထိုင်ၶႃႈလႃႈပီႈ။ မီးၵူၼ်းၶိုၼ်ႈမႃး။ ပိုၼ်ၸၢင်ႇမူတ်းထႅင်ႈဢႃႈ။ ဢဝ်ပိုၼ်ၸၢင်ႇထမ်ႇမတႃႇ ယိူဝ်ႈၵၼ်လႄႈၼေႃႈ သိုဝ်ႉမႃး။ ၶွင်ၸဵပ်းၶႃႈပီႈ။ ယဝ်ႉ ၸၢတ်ႈၼၼ်ႉဢဝ်ဝႃႈ ၸုမ်းသိုၵ်းႁၢၼ်ၶဝ်။ ပၢင်ႇ လူင်းၶဝ်ႈႁႅင်းလူး။ မႅင်းမီႈယဝ်ႉၼႆလႄႈ။ ပၢႆႈဢဝ်လႃႇ လႆႈၵႅမ်ဢဝ်ၵၢင်ႇယိုဝ်းပၼ်ႁူဝ်။ တၢင်းၼိူဝ်ၽၢႆႇပုၼ်ႉ ႁဝ်းၵႂႃႇမႃး မိူဝ်ႈၶလိပ်ႉၵဝ်ႇၼၼ်ႉၼႃႇ၊ ၶလိပ်ႉၵဝ်ႇ ႁဝ်းၵႂႃႇမႃးဢဝ်ၶႃႈ။ ပရႃသၢတ်ႇမူၼ်းၼၼ်ႉ ဝႃႈၼႆၼႃႇ၊ ပရႃသၢတ်ႇမူၼ်းၼၼ်ႉ ၼွင်ႉ ဢၼ်ဢူႈၼွင်ႉဢီႇလီႇၼႃႇယူႇၼႃႇ။ ႁိူၺ်း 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 ၸႂ်ယဵၼ်ပီႈ ၵမ်းတူၵ်းတၢႆၶႃႈ။ ၵိၼ်မၼ်းၼႆႉ ႁွင်ႉမူႇၸုမ်းႁဝ်းမႃးၶမ်ႈထႅင်ႈ။ ဢေႃႈ တႄႉၵေႃႈ ႁဝ်းတၢႆမူတ်း။ ပဵၼ်ႁိုဝ်လႃႇပီႈ ႁၢင်ႈၶႅၼ်ၼႃႇ မႃးၼမ်လႄႈ။ ႁႃႉ ႁူဝ်ၼၼ်ႉ တိူဝ်းဝႃႈ ပိၼ်ႇၶိူင်ႈလၢင်းလူမ် တိူဝ်းဢၢင်ႈၸႃႉ။ ဢိူဝ်ႈ ၵႃႈၼၼ်ႉၵေႃႈလႄႈ ဢူဝ်ႈ မၢင်တင်းပီ။ ၶွင်လီ ၶွင်လီ ၺႃးၵပ်းလၵ်း ဝၢပ်ႈၵႂႃႇ ၼၶွၼ်းလူင်လဵၼ်ႈတဵဝ်ႈၼႆႉၼႃႇ။ ဝၢပ်ႈမႃးၼႂ်းဝဵင်း ၼႂ်းဝဵင်းၼႆႉၼႆႉ ဝၢပ်ႈမႃးၼႂ်းဝဵင်းၵေးသီးၼႆႉၼႆႉ ႁၼ်ၼၼ်ႉႁိုဝ် ႁၢင်ႈႁေႃ ၵျွင်းလူင်ၼၼ်ႉ ႁၢင်ႈႁေႃပရႃသၢတ်ႇ ၼၶွၼ်းလူင်လဵၼ်ႈတဵဝ်ႈဢႃႈ ပႆႇလူင်းၵၼ်လႄႈ။ ဢၼ်ၼႆႉမၼ်းၸၼ်ၶိုၼ်ႈမႃးဢမ်ႇလႆႈၼႃႇ။ ၶဝ်ပၼ်ႁဝ်းလူင်းၵႂႃႇ ၶဝ်ပၼ်ႁဝ်းမႃးလႄႇတူၺ်းၵႂႃႇ။ မီးယၵ်ႉတူဝ်ၼၼ်ႉၼႃႇ ယၵ်ႉ ၵူဝ်းလဵမ်ႇ ၼွၼ်းၼႆႉၼႆႉ လိူတ်ႈၼမ်ၼႃႇ တူဝ်ၼၼ်ႉၼႃႇ။ ၼမ်ၵေႃႈ ၵႃႈၶိုဝ်း လႆႈၽၼ်း လႆႈတႅင်းတွင်ႉယူႇလႄႈ။ ယႃႇပၼ်လုၵ်ႈလွင်ႈလုၵ်ႈပဝ်ႇၾႆးၵၼ်ၼႃႇ။ ဢိူဝ်ႈ ႁႂ်ႈလူင်းလႆႈၵႄႈ။ ဢူဝ်းႁူဝ်း ယူႇသုင်ဢႃႈ ၸၼ်တွင်းဢမ်ႇလႆႈ။ ၼၼ်ႉ ဢဝ်ဝႃႈလႄႈ ၵတ်ႉၵႃႈ ႁဝ်းတၢႆပႅတ်ႈၵွၼ်ႇလႃႈ။ ႁႃး တေၼႅတ်ႈလုၵ်ႈသင် ႁႃး ၶဝ်တေၼႅတ်ႈလုၵ်ႈသင်။ မႂ်းလႆႈၼႅတ်ႈလုၵ်ႈဝၢင်းလႂ်။ ဢၢႆႈမႆႈ လီလီၼႃႇ ယဵပ်ႇႁဝ်းတၢႆၼႆႉ။ လုၵ်ႉမႃး လုၵ်ႉမႃး ၼွၼ်းၶိုၼ်းလူင်းဢႃႈ မႆႈႁႃႉ ၼွၼ်းထႅင်ႈဢၢႆႈ ၼွၼ်းထႅင်ႈဢၢႆႈ။ တေတၢႆၼမ်မႃးမႃး တေတၢႆၼမ်မႃး ၼွၼ်းထႅင်ႈ ၼွၼ်းထႅင်ႈ။ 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 ဢိူဝ်ႈ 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 ဢူဝ်ႈ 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 ႁႃႉ ႁႃႉ။ မႃးၼႆႉလႄႈ မႃးၼႆႉလႄႈ ယၢၵ်ႇဝႃႈၼၼ်။ ယေႇ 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 ယေႇ။ ၵွႆၶီႈလၢႆးႁူဝ်ၼၼ်ႉၼႃႇ ပီႈဢိူၺ်း။ လႅၼ်ႈလူင်းၵၼ်ၼႆ ဢမ်ႇလႆႈဝႃႈ။ လႆႈယူႇၼႃႇ ၽႂ်ၶႂ်ႈလူင်းၵၼ်ၼႃႇ။ ၶႂ်ႈၸၢမ်းတူၺ်းၵေႃႈ ၸၢမ်းၼႃႇ။ လႅၼ်ႈလူင်းၵႂႃႇၼၶွၼ်းလူင်လဵၼ်းလဵဝ်လႆႈၼၼ်ႉၼႃႇ။ ၸၢမ်းလႆႈႁႃ ၵႂႃႇႁႃလဵၼ်ႈသီႇလူင်းသီႇလၢႆးယင်း ဝပ်ႉၵႂႃႇလႆႈၵမ်းလဵဝ်ၼၼ်ႉၼႃႇ။ ၵေႃႈၵဵပ်းယင်းမႃးမိူၼ်ၵၼ်ၼၼ်ႉ။ ဢေႃႈ ၼႆႉၵဵပ်းမႃး ဢၼ်လႂ်ၼႆႉမႃးလႄႈ မိူဝ်ႈၵႆႈ เพิ่ม HP ทีละนิดๆ หน่อยๆ ဝႃႈ။ တူဝ်ဝႃႈၵႂႃႇမီးယူႇၼႆႉ ဝႃႈၵႂႃႇၵႆလူး။ ၶေႃယွၼ်းဝပ်ႉမႃးၶႄႇတၢင်းၼႆႉထႅင်ႈၵွၼ်ႇ ပႆႇဢဝ်ႁႃမႂ်ႇမူတ်း။ လဵဝ်ထမ်းထႅင်ႈတီႈ ႁဝ်းပႆႇလႆႈၶဝ်ႈ။ ၵႂႃႇၵွႆၶီႈလၢႆးႁူဝ်ဝၼ်း ဢၢႆႈယၵ်ႉႁိၼ် ယၵ်ႉၵူဝ်းလဵမ်ႇ သွင်သၢမ်ၵမ်းဢႃႈ ႁူဝ်လွၼ်ႉၶိုၼ်ႈမႃးၵမ်းလဵဝ်။ ထၢင်ႇတႄႉ လႆႈတတ်းၼႄႈၼွၼ်း ၵႃႈတမ်ႁၢင်ႈဢဝ် ၶလိပ်ႉၼႆႉတႄႉ။ ႁိူၺ်း ႁိူၺ်း လႆႈၵႂႃႇပီႈ မႂ်းမႃးၼႆ မႂ်းမႃးၼႆ။ မႂ်းႁွင်ႉႁႅင်း မႂ်းႁွင်ႉႁႅင်း ၶႂ်ႈမႆႈဝႆႉ ဢမ်ႇႁူႉၼႃႇ။ ၵူၺ်း မႃး မႂ်းသွင်တူဝ်ၼႆႉ ယႃႇမႃးၵႆႉ။ ဢိူဝ်ႈ ယေႇ။ မႃႁူဝ်ၵူၺ်း။ ပႆ ႁူၺ်း လိူဝ်ထမ်းၼႆႉၵေႃႈ ႁဝ်းပႆႇလႆႈလူင်းၼႃႇ။ ၼႆႉၵေႃႈမီးထႅင်ႈၼႃႇ။ ၸႂ်ႈထမ်းပဵၼ်ႁွင်ႈတႂ်ႈလိၼ်ၼႃႇ။ ဢႃႇၵၢတ်ႇမႆႈၼႃႇ မိူဝ်ႈၼႆႉ ႁူင်းပႆႇႁၢင်ႈ။ မူတ်းဢႃႈ မီးၵႃႈၼႆႉၵေႃႈ မႃးဢဝ်ၶဵဝ်ႈပိၵ်ႇၵႂႃႇ လိၵ်ႇတၢင်းပႆၼူ။ မိူဝ်ႈၼႆႉ ၽူၼ်တူၵ်းၵေႃႈ လႅတ်ႇမႆႈ ၽူၼ်တူၵ်းၵေႃႈ ဢႃႇၵၢတ်ႇဢမ်ႇပေႃးလီ မိူဝ်ႈၼႆႉ ယႃႇမႃးယူႇၸမ် ပေႃးဢမ်ႇၶႂ်ႈၸဵပ်းတူဝ်။ တီႈၼႆႈၶႃႈလႄႈ ၽႂ်ၵေႃႈမီးထၢမ်ထႅင်ႈတီႈ။ မီးထၢမ်ထႅင်ႈထၢမ် မီးထၢမ်ထႅင်ႈတီႈ ဝၢင်းဝႃႈ။ ထၢမ်မေႃၽိတ်းဢႃႈ။ လဵပ်ႈလွႆႉ။ ၺႃးပိုၼ်ၵၢင်ႇႁဝ်း ယိုဝ်းတၢႆဢႃႈ ပီႈဢႃႈ။ ပီႈႁဝ်း ဢမ်ႇလဝင်းလမ် လင်ၵွႆးပီႈႁဝ်းလူး။ ႁႃႉႁႃႉ ငၢႆႈလိူဝ်။ ဢူဝ်ႈ မၼ်းၼႃႈႁဝ်းမူတ်းဢႃႈ ယိုဝ်းၵမ်းလဵဝ်တၢႆ။ ဢဝ်ဢၼ်ၼဵပ်ႉမိုဝ်း ပၢတ်ႇလူင်ဢဝ်သူင်ၸိူဝ်းလႅင်း မႃးသႂ်ႇဝႆႉႁင်းၵႃႇထႃႇ ၵႃႇထႃႇယႃၽိတ်းၼႆႉ ႁဝ်းသႂ်ႇမႃးၼႃႇ ပိဝ် တၢႆၵႂႃႇၵမ်းလဵဝ်။ လူဝ်ႇငေႃႉယုင်ႈယႃ ထွၼ်ၽူင်းသွၼ်ၽိတ်းယၢင်ႇဢႃႈ။ ဢဝ်ၼႆႉ ႁင်းၵမ်းလဵဝ် ႁၢႆမူတ်း ႁၢႆဝႅတ်း။ ဢူဝ်းဢူဝ်း ၼႆႉယူႇၵၼ်ၼမ်ၶႃႈလႃႈ။ ၵႃႈၼၼ်ႉၼႆၵေႃႈ ႁႃႉႁႃႉႁႃႉ ဢမ်ႇပေႃးမႆႈဢဝ်ၵမ်းၼႆႉလႄႈ။ ဢႃႇၵၢတ်ႇယဵၼ်လီၼႃႇ ဢဝ်ၵမ်းၼႆႉလႄႈ ဢႃႇၵၢတ်ႇၵတ်းလီၼႃႇဝႃႈ။ ၼႂ်းႁွင်ႈပွတ်းဢၼ်ၼႆႉၼႃႇ ပွတ်းတူၼ်ႈမႆႉဢႃႈ ႁၢင်ႈၽူင်ႁၢင်ႈၾႆးသႂ်ႇလႃႇဝႆႉ ၵိၼ်ၼိူဝ်ႉၵူၼ်းၵႆႉလႄႈ လႆႈၽၼ်းႁႅင်းဢိတ်း။ လႆႈလဵၼ်ႈၼမ်ႉၽၼ်းသီမရၵူတ်ႉမႃး။ ဢၢႆႇထႅမ်ၼၼ်ႉ မီးတၢင်းၵႂႃႇၼႃႇ၊ ၵႂႃႇတၢင်းတၢင်းၼႃႇ တၢင်းႁဝ်းဢမ်ႇလႆႈၵႂႃႇမႃးၼႃႇ၊ မီးတၢင်းၼႆႉ တၢင်းၵႂႃႇၼႃႇ ဢဝ်ႁူးၼၼ်ႉၼႆႉ။ ဢူဝ်း ၺႃးတႅင်း ၺႃးၶဵမ်ၽိတ်းတႅင်းၸူၼ်းလႆႈ။ ၼႂ်းလဵၼ်ႈၼႆႉမႃးၼႆႉ မၼ်းၵေႃႈ ႁဝ်းၵေႃႈၶႃႈတူၼ်ႈမႆႉ လႆႈၶူႈမိုဝ်းမႃးဢၼ် မၼ်းၵေႃႈၼႃႇ။ ၶူႈမိုဝ်းပတိတ်ႉၶွင် ဢူဝ်ႇယေႇ။ လႆႈၶိူင်ႈမိုဝ်းယၢင်ႇမႃး ဢမ်ႇႁူႉ လိုမ်းတူၺ်းၸိုဝ်ႈ ထူတ်ႉထီႉ လႄႈၵေႃႈ ၶဝ်တူၺ်းဢဝ်ၵႂၢႆးလႃႈ။ ၸိပ်းႁၢႆဢႃႈ ဝဵတ်ႉ မႃးၼႃးၵေႃႈ ဢမ်ႇလိူဝ် ပိုင်ႈယႃႈထွၼ်ၽိတ်းဢဝ်ယဝ်ႉၼႃႇ။ မႃးၼႃးၵေႃႈ ဢမ်ႇလိူဝ် ၼမ်ႉတဝ်ႈလိူတ်ႈၵေႃႈ ဢမ်ႇလိူဝ်လႄႈဢႃႈ။ မိူဝ်ႈၵႆႈယင်းဝႃႈ ဢမ်ႇလူဝ်ႇပိုင်ႈ။ ၸႂ်ႉၶွင်လီဢႃႈၼႃႇ ၽႂ်ၶႂ်ႈမႃးၵဵပ်းၵေႃႈ မႃးၵဵပ်းဢဝ်လႄႈ။ ပဵၼ်ၶွင်လီၵေႃႈ မီးၶူႈမိုဝ်းယၢင်ႇမိူဝ်ႈၵႆႈၼႃႇ ၶူႈမိုဝ်းပတိတ်ႉၶွင်ၼႃႇ။ ဢူဝ်ႇၶေႇ ၶေႇ မူတ်း ႁဝ်းၵဵပ်းမူတ်းယဝ်ႉၼႆႉ ၼၼ်ႉၼႃႇ ဝၢင်းဝႃႈၼႃႇ ပေႃးသင်ဝႃႈ တႆးၵေႃႉၶဝ်ဝႃႈ ပႆႇမူတ်းၵေႃႈ လၢတ်ႈမႃးလႆႈၶႃႈ လႆႈလီလႆႈၽွင်ႈ ဝႃႈတႆးၵေႃႉၶဝ်လဵၼ်ႈ ၶႃႈဝႃႈတႄႉ ၶႃႈၵဵပ်းမူတ်းယဝ်ႉ တၢင်းၼႆႉၵေႃႈ ပႆႇလႆႈၵဵပ်း။ မၢင်တႁၢၼ်မႃးလၢတ်ႈတီႈဢၢႆႈတူင်လူး ပိၼ်ႇပဵၼ်ၵၢင်ၶိုၼ်းၼႃႇၼႃႇ ပိၼ်ႇဝေးလႃးပဵၼ်ၵၢင်ၶိုၼ်းၼႆႉ မီးဝၼ်းတၢၼ်ႇမႃးလၢတ်ႈတီႈတူင်လီၼႃႇ။ ပုၼ်ႉ မႃးပုၼ်ႉ။ Trade again? Be well. ပီႈဢၢႆႈ မႃးၼႆႉၶႃႈလႄႈ။ ပီႈဢၢႆႈတေမႃးတႄႉၼႃႇ ပီႈဢၢႆႈတေမႃးတႄႉၼႃႇ။ ၺႃးၵေႃႈ ၺႃးၵမ်း မႃးၼႃႈႁဝ်းဝႆႉမူတ်းလၢႆဢႃႈ။ ၾႆးမႆႈၼႃႇ သၢႆႁူဝ်ထူၼ်ႈ။ လႆႈတဝ်ႈသွင်ၶမ်းလူး ၵမ်ႇၽႅင်လဵၵ်းဝႃႈ လႆႈလုၵ်ႈတုမ်ႇထႁၢၼ်မႃႉလၢတ်ႈတီႈ သိုၵ်းထႁၢၼ်မႃႉၵၢင်ၶိုၼ်း ၼႆႉ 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 မၼ်းမႆႈၸႂ်လႆႈၼႃႇ။ လူဝ်ႇၶျမ်းၼၢၼ်းဝႆႉသေ ၶျမ်းၼၢၼ်းႁဝ်းမီး ႁဝ်းပေႃးၶျမ်းၼၢၼ်း ၶိူင်ႈယိပ်းယၢင်ႇၼႆ ႁဝ်းၶျမ်းၼၢၼ်းဢၼ်ၼႆႉဢႃႈ ပိဝ် မီးထႅင်ႈတူဝ် ၽႂ်ၶႂ်ႈမၢင်ႉ ဢၼ်ၼႆႉတႄႉ ဢမ်ႇၸႂ်ႈႁၢၼ်မႃႉလႃႈတီႈ ဢၼ်ၼႆႉပဵၼ်ယၢင်ႇဢႃႈ တေလႆႈဝႃႈယၢင်ႇဝႃႈ။ မိူၼ်ယၢင်ႇၼွင်ႉၼႃႇ ၵမ်ႉၸိုင်ၼႆႉ ၶိုၼ်ႈၵႂႃႇ။ မီးတီႈၼႆႈၶႃႈလႄႈ မႃးၵၢင်ၶိုၼ်း ၺႃးၵမ်းလဵဝ် တေဝိၼ်လူင်းမႃးၵမ်း။ ဢဝ်မိင်ႇၸိူင်ႉၼႆၵွၼ်ႇ ၵမ်းၵဝ်ႇႁဝ်း။ မႃးတႄႉၼႆႉ ပၢၵ်ႇသၢမ်ဢဝ်လႃႈၼႃႈ ပၢၵ်ႇသၢမ်ဢဝ်လႃႈၼႃႈဝႃႈ။ ဢူဝ်းႁူဝ်း ၺႃးၵိၼ်ဢဝ်ႁေး။ တၢႆ ႁႃႉ ငၢႆႈၼႃႇ ၸႂ်ႈၼႆတႄႉ။ ပႆၶႂၢၼ်မႆႉ ၶႂၢၼ်ပူႇသႃႇယၼ်ၼႃႇ။ ပေႃးတၢႆၵမ်းလဵဝ်ၼႆတႄႉ ဢမ်ႇပေႃးမႆႈ၊ ပေႃးႁဝ်းတၢႆလၢႆၵမ်းတႄႉ မႆႈၼႃႇ၊ ထိုင်ၽူၼ်တေတူၵ်းၵေႃႈ။ ယၵ်ႉထူဝ်းယၢင်ႇၼၼ်လႄႈ ႁဝ်းတၢႆပၼ်မႃးမိူဝ်ႈလႂ်ၼႃႇ သီႇႁႃႈၵမ်း တီႈၼၶွၼ်းလူင်လဵၼ်ႈတဵဝ်းပုၼ်ႉ ၽၼ်းမၼ်းတိုပ်ႉႁႅင်းၼႃႇ လုင်းၼေႃႈ။ ႁဝ်းမႃးငမ်းၶႂ်ႈၶဝ်ႈ ပဵၼ်ၶွင်ၵၢင်ၵဵမ်းဢဝ်လူး။ လူင်းမႃးလႄႇတူၺ်းၼႃႈ ၼမ်ႉပၢင်ႇလၢႆႇ ဢိၼ်ႇမိူင်းမီးထမ်ႈ။ ပေႃးပဵၼ်ဢၼ်တႄႉ တႆးၵေႃႉၶႂ်ႈႁတ်းဢၢပ်ႇဢႃႈၼႃႈ မႃးႁတ်းႁေႃႈ သွမ်ႈၵဝ်ႇငဝ်ႈ လဵၼ်ႈၸွမ်းၸိူင်ႉၼႆၵေႃႈ ပေႃးဝူၼ်ႉလိုၵ်ႉလႆႈမႃးႁတ်းၵႂႃႇႁေ။ ၵူဝ်ၺႃးၼၵ်းၵႃႈ။ တၢႆယွၼ်ႉမႃယၢမ်းၼႆႉ ၵမ်းၵႆႈမႆႈလိူဝ်။ မႅၼ်ႈသဵင်ၶဝ်ယဝ်ႉၼႆ ႁွင်ႉယဝ်ႉၼႆ။ ဢႅပ်ႇၸဵပ်းၼႃႇၼႃႇ ႁွင်ႉထူၼ်ႈ။ ဢဝ်ၵၢင်ယိုဝ်းဢမ်ႇတၢႆ ဝႃႈလႄႈ ၸွႆႈႁႂ်ႈၵႂႃႇယူႇလီဢိတ်းၼိုင်ႈ ႁႂ်ႈလူပိူၼ်ႈ ၽႂ်ပႄႉမႃးႁဵတ်း မိူၵ်ႈမိူၵ်ႈတႄႉတႄႉၼၼ်ႉယဝ်ႉ။ ၸူမ်း။ ငွႆးငွႆး ၽၼ်းၶႃ ပၢမ်ႇ ပၢမ်ႇ။ ယႃႇၼႅတ်ႈလုၵ်ႈ ယႃႇၼႅတ်ႈလုၵ်ႈ။ ဢိူဝ်ႈ ၸၢင်ႈႁဵတ်းၼႆပႄႇ မိူဝ်ႈၵႆႈ ၸၢင်ႈတၢႆၵမ်းလဵဝ်ၼႆပႄႇ မႆႈၵွၼ်ႇၼႃႇ။ တၢႆလုၵ်ႈၼေႃႈ။ ၼႆႉမီးတီႈမၢႆတွင်းထႅင်ႈၼႆၵေႃႈ တီႈမၢႆတွင်း ယႃႇပဵၼ်ပၢင်တိုၵ်းၵၼ်ၼႃႇ။ သိုၵ်းဝၵ်ႉပရႃႇသၢတ်ႇမူၼ်း ဝီႇရၸူၼ်လၢင်းၶႅၼ် သူႈသိုၵ်းလမ်းၽင် ပႃၸႆးၵႄႇ ရႃႇၸႃႇၵွတ်ႉၽရီႇ ဢူင်ႇရႃႇၸႃႇၵွတ်ႉၽရီႇ ယႃႇမႃးႁဵတ်းသိုၵ်းတီႈၼႆႈ။ မိၼ်ၵႂႃႇမိၼ်မႃး ၶယဝ်ႉမၼ်းဢဝ်ဢႃႈ။ ဢူဝ်း ဢူဝ်း မႅင်းၵႃႈပုၼ်ႈ မႂ်ႇသုင်ၶႃႈပီႈ။ ၶႂ်ႈဢၢၼ်းၵႂႃႇဝႆႉထဵဝ်ၼၼ်ႉ တွင်ႈလႅင်ႁႂ်ႈၼႆတႄႉ ဢမ်ႇလႆႈဢႃႈ။ တွင်ႈလႅင်ႁႂ်ႈၼႆတႄႉ လႅင်မၢင်ႁွင်ႈတၢင်း။ ႁိၼ်ရႄႈသီၶၢဝ် ပႆဢေႃးသထရေးလီးယႃး မႃးၼင်ႈတူၺ်းၼမ်ႉပၢင်ႇလၢႆႇ ဢႅပ်ႇမီးတၢင်းသိူဝ်းၸႂ်ၵၼ်ၼႃႇၼေႃႈ။ ၶႂ်ႈမႃးၼင်ႈတူၺ်းၼႆ ႁႂ်ႈပဵၼ်တူဝ်တႄႉႁဝ်းလႃႈ မဝ်းၼမ်ႉ။ မႃးယၢင်ႈၵိၼ်ၼိူဝ်ႉမူၼႆလႄႈ ၶႅမ်ႉၽိူၼ်ႇဢၼ်ၼၼ်ႉ။ ဢူဝ်ႇၶေႇ ဢဝ်မႃးတတ်းၶလိပ်ႉၵၼ်ဝႆႉၼႆၵွၼ်ႇ။ မႂ်ႇသုင်ၶႃႈ ၵူႈၵေႃႉ ယႃႇလိုမ်းၼဵၵ်းတိတ်းတၢမ်း ၼဵၵ်းထုၵ်ႇၸႂ်ပၼ်ၶႃႈၼႃႈ။ ၵႆႉမႃးၺႃးၵၼ်ထႅင်ႈ ၶလိပ်ႉ 12 ၶႃႈၼေႃႈ၊ ဝႃႈၼႆပဵၼ် 11 ၵေႃႈ မႂ်ႇသုင်ၶႃႈ။